ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 8 လိူၼ်ၾႅပ်ႉပဝႃႇရီႇ ပီ 2025 လိူၼ် 3 ၶိုၼ်ႈမႃး ဝႃႈလႆႈယူႇ 11 ၶမ်ႈ ၼႃႇ ၼႂ်းဝၼ်းထူၼ်ႈ 8 ၶၢဝ်းယၢမ်း 1 မူင်း တေႃႇထိုင် 3 မူင်း တီႈပၢင် ၵျၢင်ႉတိုဝ်းၵမ် တြႃးပွၵ်ႈၵမ်း ထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႆႉၵေႃႈ ႁဝ်းၵေႃႈတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးၶဵင်ႈပူၼ်ႉၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ တႄႉၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်ၼွၼ်း။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ ပေႃးဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ ဢဝ်ပိင်ႇၺႃႇဢွၼ်ႁူဝ်။ ပေႃးဢဝ်သတိဢွၼ်ႁူဝ်ၼႆ ႁၢမ်ႈၶဵင်ႈၼႃႇ၊ ပေႃးဢဝ်သမႃႇထိဢွၼ်ႁူဝ်ၼႆ ႁၢမ်ႈယွၼ်ႇယၢၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပေႃးၼင်ႈလပ်းတႃၵႂႃႇယဝ်ႉၼႆၵေႃႈ လပ်းႁူၼၼ်ႉၼႃႇ လပ်းႁူၼိူဝ်ႉ ပိုတ်ႇဢဝ်ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ လူဝ်ႇႁဵတ်းၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပွင်းၼႆ ႁဝ်းဝူၼ်ႉဝႃႈၵိူတ်ႇ၊ မႅပ်ႈၼႆ ႁဝ်းဝူၼ်ႉဝႃႈတၢႆ။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉၼႆၵေႃႈ ပဵၼ်လူႉ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆၼၼ်ႉ။ ယဝ်ႉၵေႃႈ ပိူဝ်ႈၼၼ်ၼႆလႄႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းၼၼ်ႉ မၼ်းႁၼ်မႃးယူႇသေႇသေႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၵေႃႈထၢင်ႇဝႃႈပဵၼ်တူဝ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ၊ ထၢင်ႇဝႃႈပဵၼ်ၸႂ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ၊ ထၢင်ႇဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇတိၵ်းတိၵ်းၼၼ်ႉၼႃႇ။ ပိူၼ်ႈဝႃႈႁဝ်းထဝ်ႈၼႆ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၵေႃႈ ဢမ်ႇပႆႇထဝ်ႈ၊ ပဵၼ်မႃးၼႆၵေႃႈ ဢမ်ႇပႆႇၶႂ်ႈပဵၼ်၊ ပေႃးတေတၢႆမႃးၵေႃႈ သမ်ႉဢမ်ႇၶႂ်ႈတၢႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈသမ်ႉထၢင်ႇဝႃႈပဵၼ်ၶွင်ႁဝ်းတိၵ်းတိၵ်း၊ ႁဝ်းထၢင်ႇဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇတိၵ်းတိၵ်း။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၸိုင် ယႃႇပေႁႂ်ႈမၼ်းထဝ်ႈမၼ်းၵႄႇ၊ ယႃႇပေႁႂ်ႈမၼ်းပဵၼ်မၼ်းတၢႆ၊ ႁႂ်ႈမၼ်းၼုမ်ႇဝႆႉသေႇသေႇ မိူၼ်ၼင်ႇဢႃႇယု 15 16 ႁႂ်ႈမၼ်းႁၢင်ႈလီႁၢင်ႈငၢမ်းမိူၼ်ၵၼ်တင်းသဵင်ႈ၊ ႁႂ်ႈမၼ်းမီးလီပဵၼ်မိူၼ်ၵၼ်တင်းသဵင်ႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ၵွပ်ႈပိူဝ်ႈဝႃႈမၼ်းပဵၼ်လႆႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်မၼ်းႁၼ်ငၢႆႈၼၼ်ႉ တီႈလူမ်းထူၺ်ႈၸႂ်ၼၼ်ႉ ႁဝ်းၸၢမ်းဢုပ်ႉပိူင်ႇတူၺ်း။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းၶဝ်ႈ။ တွင်ႉတီႈမၼ်းပွင်းၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ၊ တွင်ႉတီႈမၼ်းဝႅပ်ႇၼၼ်ႉၼႆ ယႃႇပေႁႂ်ႈမၼ်းပွင်း။ သင်ဝႃႈႁဝ်းဢုပ်ႉပိူင်ႇလႆႈတႄႉ ၵေႃႈၸၢမ်းတူၺ်း ႁဵတ်းလႆႈဢမ်ႇႁဵတ်းလႆႈၵေႃႈ။ ပေႃးမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆၼၼ်ႉၼႃႇ။ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆဢႃႈ၊ ပွင်းယဝ်ႉ ဢမ်ႇဝႅပ်ႇၵေႃႈတၢႆဢႃႈ၊ ဝႅပ်ႇယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇၼၼ်ႉၼႃႇ။ ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆၵေႃႈ တိုၵ်ႉလီတုၵ်ႉၶတိၵ်းတိၵ်းဢႃႈ၊ ဢမ်ႇပူၼ်ႉလႆႈတၢင်းတုၵ်ႉၶၼႆဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆ မၼ်းၼႄႁၢင်ႈၽၢင်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ်။ ဢၼ်ၶႂ်ႈႁဝ်းႁူႉၼၼ်ႉ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ဢၼ်ၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉလူး ယွၼ်ႉပိူဝ်ႈသင်လႄႈပဵၼ်ၼႆ ၸႂ်ၼႆႉ တီႈတႄႉတႄႉ ႁဝ်းၶႂ်ႈမၼ်းၼိမ် ဢမ်ႇၶႂ်ႈမၼ်းပိဝ်။ ၵူၺ်းၵႃႈ မၼ်းသမ်ႉပဵၼ်လႆႈ၊ မၼ်းပိဝ်ၵႂႃႇၵႃႈဝႃႈၵႃႈပဵၼ် ၽူင်ႉၵႂႃႇၵႃႈဝႃႈၵႃႈပဵၼ်။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ တူဝ်ၼၼ်ႉၵေႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ် မိူၼ်ႁဝ်းမႃးၼင်ႈတြႃးၼႆႉ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈ ပေႃးမႃးၼင်ႈၼႆ ဢၢပ်ႈၸဵပ်းသေဢိတ်း တေႃႇထိုင်ပေႃးယဝ်ႉၵေႃႈ ဢမ်ႇၸဵပ်း။ ၵေႃႈၼႆ ပေႃးမႃးၼင်ႈထႅင်ႈပွၵ်ႈၼိုင်ႈ ပေႃးမႃးၼင်ႈၵမ်းလဵဝ်ၵေႃႈ ၸဵပ်းၵမ်းလဵဝ်။ မၢင်ပွၵ်ႈ ပေႃးမႃးၼင်ႈ ၸဵပ်းလူႇလူႇ ဢမ်ႇၸဵပ်းလူႇလူႇ ၼႆၵေႃႈ ၸၢင်ႈမီး။ တေႃႈၼင်ႇဢၼ်ႁဝ်းၼင်ႈၼႆႉၼႆႉ မၼ်းပေႃးလႅၵ်ႈလၢႆႈယူႇၼႃႇ။ မၢင်ပွၵ်ႈလီ မၢင်ပွၵ်ႈၸႃႉ မၢင်ပွၵ်ႈဢမ်ႇၸႃႉဢမ်ႇလီ။ မၢင်ပွၵ်ႈပျေႃႇမူၼ်ႈၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်တုၵ်ႉၶၼၼ်ႉ ၼၼ်ႉပဵၼ်တုၵ်ႉၶဝေႇတၼႃႇ၊ ဢၼ်လီလူႇလူႇ ၸႃႉလူႇလူႇၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၸင်ႇဝႃႈ ဝေႇတၼႃႇတီႈမၼ်းပဵၼ်ယူႇၼၼ်ႉၼႆၵေႃႈ ၵမ်ႈၼမ်ၼႆႉ ႁဝ်းတေတိတ်းပျေႃႇ တိတ်းမူၼ်ႈ တိတ်းသိူဝ်း၊ ႁဝ်းၶႂ်ႈမုင်ႈမွင်း မိူဝ်ႈႁဝ်းယၢမ်ႈၼင်ႈလႄႈ မၼ်းၸဵပ်းၼၼ်ႉ။ မိူဝ်ႈၵူႈပွၵ်ႈၵေႃႈ ၼင်ႈၵေႃႈဢမ်ႇၸဵပ်း၊ မိူဝ်ႈၶိင်ႇၼႆႉၶိင်ႇၼႆႉၵေႃႈ ၼင်ႈဢမ်ႇၸဵပ်း၊ ႁဵတ်းသင်မၼ်းသမ်ႉမႃးထႅင်ႈလႃႇ ဢၼ်ပျေႃႇၼႆႉ၊ ႁဝ်းၵေႃႈမုင်ႈမွင်း ၶႂ်ႈမၼ်းမႃး။ ၵေႃႈၼႆ ပေႃးမႃးၺႃးတုၵ်ႉၶယဝ်ႉၼႆ ဢလူဝ်ႇ မိူဝ်ႈလႂ်မၼ်းတေႁၢႆ၊ ဝူၼ်ႉပေႃးဢမ်ႇတၼ်းမၼ်းၼႃႇ၊ ယိင်ႈဝူၼ်ႉယိင်ႈၸဵပ်း၊ ယိင်ႈဝူၼ်ႉလႄႈယိင်ႈၶၢၼ်ၸႂ်၊ မၼ်းတေဢမ်ႇႁၢႆႁႃႉ တုၵ်ႉၶၼႆႉ။ သမ်ႉၶႂ်ႈမၼ်းႁၢႆၵမ်းၼႆႉ။ မိူၼ်ၼင်ႇၵၢင်ဝၼ်းၼႆႉ မၼ်းတဵင်ႈဝႆႉ ၶႂ်ႈတူၵ်းဝႆးဝႆးဢႃႉ တုၵ်ႉၶၼႆႉ။ ၵူၺ်းၵႃႈ မၼ်းပႆႇထိုင်ၶိင်ႇ မၼ်းယင်းပႆႇဢိမ်ႇတိူဝ်ႉၼႆၵေႃႈ မၼ်းၸၢင်ႈတူၵ်းတိူဝ်ႉၼင်ႇၵဝ်ႇ။ ႁဝ်းယင်းယိုတ်ႉမၼ်းဝႆႉ ယင်းယပ်ႉမၼ်းဝႆႉယူႇၼၼ်ႉၼႃႇ။ ပေႃးႁဝ်းပွႆႇႁႂ်ႈပဵၼ်လွင်ႈမၼ်းယဝ်ႉၼႆၵေႃႈ မၼ်းၵေႃႈတူၵ်းဝႆႉၼင်ႇၵဝ်ႇ။ ဢၼ်မၼ်းတူၵ်းၼၼ်ႉၵေႃႈ ပိူဝ်ႈႁဝ်းၵႂႃႇယိုတ်ႉဝႆႉ။ ႁဝ်းမုင်ႈမွင်းၶႂ်ႈမၼ်းႁၢႆၼၼ်ႉၼႃႇ။ ပေႃးႁဝ်းမုင်ႈမွင်းၶႂ်ႈမၼ်းႁၢႆၼႆၵေႃႈ ႁဝ်းၵေႃႈဝူၼ်ႉၼႃႈတီႈႁဝ်းဝူၼ်ႉ ႁဝ်းႁဵတ်းၵၢၼ်ႁဝ်းဝူၼ်ႉၵႂႃႇ။ မၼ်းၵေႃႈမိူၼ်ၼမ်ႉမၼ်းလႄႈ ႁဝ်းလူဝ်ႇယဵပ်ႇမၼ်းၵႂႃႇတိၵ်းတိၵ်းၼႃႇ။ ပေႃးၼမ်ႉမၼ်းသဵင်ႈၵေႃႈ မၼ်းၸၢင်ႈၵႂႃႇ ၵိုတ်းပႅတ်ႈယဝ်ႉဢႃႈ ၵႃႈၼၼ်ႉ ဝႆႉသႂ်ႇတီႈၼၼ်ႈ။ ၵေႃႈၼႆ ပေႃးဢုပဵၵ်ႉၶႃႇမႃးၼႆ မၢင်ပွၵ်ႈလီ မၢင်ပွၵ်ႈၸႃႉၼႆႉ ၼင်ႈၵမ်းၵႂႃႇ သင်ပေႉႁိုင်ၵေႃႈဢမ်ႇႁူႉ။ တေဝႃႈတုၵ်ႉၶၵေႃႈဢမ်ႇၸႂ်ႈ၊ တေဝႃႈသုၶၵေႃႈဢမ်ႇပဵၼ်၊ ႁိုင်ၵေႃႈဢၢပ်ႈႁိုင်ၼႃႇ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃးၼၼ်ႉ ၸႂ်ဢၼ်ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၼႆႉ ပေႃႇၵိူတ်ႇၶိုၼ်ႈပဵၼ်မႃး။ ၼၼ်ႉပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ပေႃးမၼ်းမႃးၼႆႉ ႁဝ်းပေႃးၶႂ်ႈၶၢၼ်ႉဝူၼ်ႉမၼ်းယဝ်ႉဢႃႈ။ ပေႃးၶၢၼ်ႉဝူၼ်ႉမႃးၼႆႉ တေဝႃႈႁၼ်ၸဵပ်းတႄႉတႄႉၵေႃႈ သမ်ႉဢမ်ႇႁၼ်၊ တေႁၼ်သုၶတႄႉတႄႉၵေႃႈ သမ်ႉဢမ်ႇႁၼ်၊ သမ်ႉၶႂ်ႈၶၢၼ်ႉပႅတ်ႈၼႃႇ။ ဢၼ်ၼႆႉ မၼ်းပဵၼ်ၽိင်ႈထုင်း ပဵၼ်ထမ်ႇမတႃႇ ၶွင်လူၵ်ႈလေႃးၵ။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇ ၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရ။ တုၵ်ႉၶမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၵူဝ်မၼ်း၊ သုၶမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမႃးၵိူတ်ႇၵေႃႈယဝ်ႉ ယႃႇပေၶၢၼ်ႉ။ ၵမ်းၼႆႉ ထိုင်တီႈမၼ်းႁၼ်ၸဵပ်းမႃးလီလီၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးၼႂ်းဝေႇတၼႃႇဝႃႈၵေႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႂ်းသၺ်ႇၺႃႇၼၶၼ်ႇထႃႇဝႃႈၼၼ်ႉ ပေႃးမၼ်းၼင်ႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၢင်ပွၵ်ႈမၼ်းၸဵပ်းတင်းသဵင်ႈၼႆႉ ယင်းတူၺ်းလႆႈယူႇ။ သုမ်ႇသီႇသုမ်ႇႁႃႈလႄႈ ၵႂႃႇၵေႃႈပူၼ်ႉၵႂႃႇႁင်းမၼ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼႆႉ ဢမ်ႇၶႂ်ႈၶၢမ်ႇလႆႈ။ ယိင်ႈတူၺ်းယိင်ႈၸဵပ်း ယိင်ႈလဵၵ်ႉယိင်ႈၸဵပ်း။ ဢၼ်ၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ မၼ်းပွင်ႇဝႃႈ သၺ်ႇၺႃႇ ၼၶၼ်ႇထႃႇ။ ၼႂ်းသၺ်ႇၺႃႇ ၼၶၼ်ႇထႃႇၼႆႉၼႆ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ သမ်ႉတေႁႃလၢႆးၵႄႈၸိူင်ႉႁိုဝ်ၼႆ ၼိုင်ႈ ပေႃးဝူၼ်ႉၸိူင်ႉၵေႃႈ ယင်းပဵၼ်ယူႇၸိူင်ႉၼၼ်ၼႆၼႆႉ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ႁဝ်းၵမ်းၼိုင်ႈ၊ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းၸွမ်းတၢင်းလင်။ ပေႃးမၼ်းႁဵတ်းလႆႈလႃးလႃးၼႆၵေႃႈ ဝၢင်းပႅတ်ႈၵမ်းၼိုင်ႈ ဢၼ်ၸဵပ်းၼၼ်ႉ ပွၵ်ႈၶိုၼ်းမႃးတူၺ်းလူမ်းထူၺ်ႈၸႂ်။ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢုပ်ႉပိူင်ႇဢမ်ႇလႆႈ၊ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပွႆႇမၼ်းဝႆႉၵမ်းၼိုင်ႈလႄႈ ဢဝ်မႃးယူႇတီႈလူမ်းထူၺ်ႈၸႂ်။ ပေႃးယဝ်ႉ မၼ်းတေလုၵ်ႉၶိုၼ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ႁဝ်းၵေႃႈတေသိုပ်ႇၶၢဝ်းတၢင်းလႆႈၵႂႃႇငၢႆႈငၢႆႈ။ သင်ဝႃႈမၼ်းႁဵတ်းလႆႈလႃးလႃးၼႆၵေႃႈ သမ်ႉမႃးတူၺ်းတီႈလႂ်လႃႇ၊ ဢၼ်မၼ်းၸဵပ်း မၼ်းတွတ်ႇ မၼ်းသဵပ်ႇ မၼ်းတႅင်း မၼ်းၶွင်ႈ မၼ်းၶမ်ဝႆႉယူႇၼၼ်ႉၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး၊ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်းဢႃႈ။ ပေႃးမၼ်းမႆႈမႃးၵေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇမႃး ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး၊ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉၸိူင်ႉၼႆ။ သင်ဝႃႈမၼ်းလႆႈလႃးလႃးယဝ်ႉၼႆၸိုင် ၵမ်းလိုၼ်းသုတ်းမႃးၼၼ်ႉ မိူၼ်ၵူၼ်းတီမူၺ်းဢႃႈ၊ မိူၼ်ၵူၼ်းဝၢင်းၵၼ်ဢႃႈ၊ မိူၼ်ၵူၼ်းဢွၵ်ႇၼႃႈသိုၵ်းဢႃႈ။ မၼ်းၼႆႉ လႅၼ်ႈၶဝ်ႈမႃးဝၢင်းႁဝ်းတိၵ်းတိၵ်းဢၼ်ၼႃႇ။ ပေႃးႁဝ်းတေႁႂ်ႈမၼ်းဝၢင်း ႁဝ်းၵေႃႈတၢႆဢႃႈ၊ ႁဝ်းၵေႃႈၵၢၼ်ႉမၼ်းတိၵ်းတိၵ်းဢႃႈ။ ပေႃးမၼ်းဝၢင်းမႃးၼႆၵေႃႈ ႁဝ်းလူဝ်ႇဝၢင်းၵႂႃႇ။ ပေႃးမၼ်းတွႆႇမႃး ႁဝ်းလူဝ်ႇတွႆႇၵႂႃႇ။ တေလႆႈမီးၸႂ်ၸိူင်ႉၼႆလႄႈ ႁတ်းႁတ်းလႄႈ ႁဵတ်းၵႂႃႇ။ ၵမ်းလိုၼ်းသုတ်းမႃး မၼ်းၵေႃႈႁၢႆပႅတ်ႈ။ ၼႂ်းသၺ်ႇၺႃႇတူဝ်ၼၼ်ႉ မၼ်းတေလူႉပႅတ်ႈ။ ပေႃးဝႃႈမႃးတူၵ်းၼႂ်းသၺ်ႇၺႃႇၼႆႉ မၼ်းၶႂ်ႈၶၢၼ်ၸႂ်လိူဝ်ပိူၼ်ႈတင်းသဵင်ႈဢႃႈ။ ၵွပ်ႈပိူဝ်ႈမၼ်းၵႂႃႇယူႇတီႈၵဝ်ႇတီႈလဵဝ်၊ ပေႃးမၼ်းၸဵပ်းမႃးၼႆႉ မၼ်းတိုတ်ႉၸႂ်ႁဝ်းၵႂႃႇတီႈၼၼ်ႈၵမ်းလဵဝ်ဢႃႈ။ ပေႃးႁႃထွတ်ႇဢွၵ်ႇမႃးၼႆႉ သမ်ႉတိုတ်ႉၵႂႃႇတိၵ်းတိၵ်းဢႃႈ၊ ဢမ်ႇၶႂ်ႈၶၢမ်ႇလႆႈ။ ပေႃးဢမ်ႇၶႂ်ႈၶၢမ်ႇလႆႈ မၼ်းၶႂ်ႈၼိုင်ဢႃႈ။ ထၢင်ႇဝႃႈၼိုင်ဢႃႈ သမ်ႉတေႁၢႆ ဢမ်ႇႁၢႆ၊ ႁၢႆၵမ်းၼိုင်ႈၼႆႉ သမ်ႉပေႃႇၵိူတ်ႇၶိုၼ်ႈထႅင်ႈ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ ၼႂ်းသၺ်ႇၺႃႇတူဝ်ၼႆႉၼႆႉ။ ပိူၼ်ႈႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ။ ပေႃးတူၺ်းၵႂႃႇတူၺ်းမႃးၼႆၵေႃႈ ဢၼ်တုၵ်ႉၶႃႇၼႆႉ မၼ်းတေယဵၼ်းပဵၼ်ဢၼိၸ်ႉၸပႅတ်ႈ၊ မၼ်းတေပဵၼ်လူႉပႅတ်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ မၼ်းပဵၼ်ဢၼတ်ႉတ ၼႂ်းသၺ်ႇၺႃႇတူဝ်ၼၼ်ႉ။ ၵမ်းၼႆႉ ၼႂ်းသင်ႇၶႃႇရၼၶၼ်ႇထႃႇၼၼ်ႉ လူးပဵၼ်ႁိုဝ်ၼႆ သင်ႇၶႃႇရၼၶၼ်ႇထႃႇ မၼ်းမီးသွင်ပိူင်။ သင်ႇၶႃႇရပၢႆးဝူၼ်ႉၼႆႉပိူင်ၼိုင်ႈ၊ ဝူၼ်ႉလွင်ႈတႂ်ႈလွင်ႈၼိူဝ်၊ ဝူၼ်ႉယဝ်ႉၸပ်းဝူၼ်ႉဢၼ်ၼိုင်ႈ၊ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ၊ လွင်ႈၼိုင်ႈယဝ်ႉၸပ်းလွင်ႈၼိုင်ႈ ၵႂႃႇ ပေႃးၸွတ်ႇပေႃးၸဵမ် မူတ်းမူတ်းသဵင်ႈသဵင်ႈ။ ဢၼ်ၼႆႉ သၺ်ႇၺႃႇပၢႆးဝူၼ်ႉ၊ သင်ႇၶႃႇရပၢႆးဝူၼ်ႉ။ ၵမ်းၼႆႉ သင်ႇၶႃႇရၼႂ်းပရမတ်ႉထ တီႈဢၼ်ႁဝ်းမႃးႁဵတ်းၵၢၼ်မၼ်းယူႇၼၼ်ႉ ပေႃးႁဝ်းယၢၵ်ႈတူၺ်းမၼ်းလူႉၵႂႃႇ၊ ပေႃးႁဝ်းယၢၵ်ႈတူၺ်းမၼ်းလူႉၵႂႃႇ၊ ပေႃးၸဵပ်း ပေႃးၵူၼ်ႉ ပေႃးၶိုၼ်ႈ ပေႃးတူၺ်းၵႂႃႇလူႉၵႂႃႇ၊ ပေႃးတူၺ်းလူႉၵႂႃႇ လပ်းၵႂႃႇ ၵိူတ်ႇ ယဝ်ႉၵေႃႈလပ်းၵႂႃႇ လပ်းၵႂႃႇ ၸိူင်ႉၼႆ ဢၢပ်ႈမၼ်းလီတူၺ်းဝႆႉ။ ပေႃးပဵၼ်ၼၼ် ႁဵတ်းၵႂႃႇႁဵတ်းမႃး သမ်ႉထၢင်ႇဝႃႈ မၼ်းပဵၼ်ၼိပ်ႉပၢၼ်ႇၼင်ႇၵဝ်ႇၼၼ်ႉ မၼ်းပဵၼ်ၼိပ်ႉပၢၼ်ႇတိူဝ်ႉ၊ မၼ်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇတုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇယူႇ။ ၼႂ်းသင်ႇၶႃႇရၵေႃႈ ယင်းတိုၵ်ႉပဵၼ်ဢၼတ်ႉတႃႇယူႇ။ မိူဝ်ႈသင်ႇၶႃႇရၼထၢတ်ႈၼၼ်ႉ ႁဵတ်းၵၢၼ်ၼႆၸိုင် မၼ်းတေမီးတေႃးမၼသဝေႇတၼႃႇ သေႃးမၼသဝေႇတၼႃႇ။ ပေႃးၸူမ်းၵေႃႈၸူမ်းတႄႉတႄႉ၊ တုၵ်ႉၶၵေႃႈတုၵ်ႉၶတႄႉတႄႉ၊ မီးသွင်ဢၼ်ၵူၺ်း မီးဢုပဵၵ်ႉၶႃႇ။ ဢၼ်ၼႆႉၼႆႉ မၼ်းပဵၼ်ႁၢင်ႈၽၢင်ၶွင်ၶၼ်ႇထႃႇႁႃႈပိူင်။ ဢၼ်ႁဝ်းထုၵ်ႇလီႁူႉၸၵ်းမၼ်းယဝ်ႉၵေႃႈ ၼင်ႇႁိုဝ်ႁဝ်းပေႃးတေပွႆႇၽႃႈဝၢင်းမၼ်းလႆႈၼၼ်ႉ တေလႆႈဢဝ်လၢႆးၼႆႉ။ ၵွပ်ႈပိူဝ်ႈၼၼ် ဢၼ်တီႈဝႃႈမႃးၼၼ်ႉၼႆႉၵေႃႈ ၶႂ်ႈႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ယဝ်ႉၵေႃႈၸုၼ်ႉၸဵပ်းၼၼ်ႉၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇမီးသင်ၼမ်။ ၵွပ်ႈပိူဝ်ႈၼၼ်ၼႆလႄႈ ၵၢၼ်ဢၼ်တႃႇႁဝ်းတေမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ မၼ်းၵေႃႈသမ်ႉမီးဝႆႉလၢႆၸိူဝ်ႉလၢႆလွင်ႈလၢႆပိူင် လၢႆႁဵတ်ႇလၢႆႁၢၵ်ႈ လၢႆဢၵျွင်းမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပုတ်ႉထၶမ်းၽြႃးပဵၼ်ၸဝ်ႈ ပေႃးလႆႈဝႃႈဝႆႉ ၼႂ်းဢွင်ႈတီႈဢၼ်ဢမ်ႇလီယူႇၼႆႉ မီးသွင်ဝႃႈ၊ ဢွင်ႈတီႈဢၼ်လီယူႇၼႆႉ မီးသွင်ဝႃႈ။ ဢွင်ႈတီႈဢၼ်ဢမ်ႇလီယူႇၼၼ်ႉၼႆႉ မၼ်းၵတ်းပူၼ်ႉ မၼ်းမႆႈပူၼ်ႉ လွင်ႈယူႇလွင်ႈသဝ်းမၼ်းၵေႃႈယၢပ်ႇ၊ လွင်ႈၵိၼ်လွင်ႈဝႃႈၵေႃႈယၢပ်ႇ၊ ၸႂ်ၵေႃႈပိဝ် သတိၵေႃႈဢမ်ႇမီး ၺၢၼ်ႇၵေႃႈဢမ်ႇၵိူတ်ႇ ပိင်ႇၺႃႇတၢင်းႁူႉၵေႃႈဢမ်ႇႁူႉ၊ ၵေႃႉဢၼ်တႃႇတေထၢမ်တြႃးၼႆႉၵေႃႈဢမ်ႇမီး ၼႆၼႆႉ ယႃႇပေသေလၢႆယူႇ ပၢႆႈဝႆးဝႆးၵမ်းလဵဝ် ဝၼ်းၼိုင်ႈၵေႃႈယႃႇပေယူႇ ပေႃးမၼ်းထူပ်းၸိူင်ႉၼၼ်။ ၵေႃႈၼႆ သွင်မႃးၼႆ တီႈၼၼ်ႈ တဵမ်တဵမ်ထူၼ်ႈထူၼ်ႈ မၼ်းထၢင်ႇႁၢင်ႈ ပတ်ႉၸယသီႇပိူင်သီႇပႃးၵေႃႈတဵမ်ထူၼ်ႈ၊ လွင်ႈယူႇလွင်ႈသဝ်းၵေႃႈၶႅမ်ႉ၊ လွင်ႈဝေႇယႃႇဝိတ်ႉၸၵေႃႈ တဵမ်ထူၼ်ႈ၊ ၵူၺ်းၵႃႈ ၸႂ်ဢမ်ႇၼိမ်၊ သတိၵေႃႈဢမ်ႇမီး၊ ၺၢၼ်ႇပိင်ႇၺႃႇၵေႃႈဢမ်ႇၵိူတ်ႇ၊ တၢၼ်ႇႁဝ်းတေထၢမ်တြႃးၵေႃႈဢမ်ႇမီးၼႆၼႃႇ၊ ယႃႇပေသေလၢႆယူႇဝႃႈ၊ မၼ်းထုရႁင်ဝႃႈ၊ ႁႂ်ႈပၢႆႈဝႆးဝႆးဝႃႈ။ ၸိူင်ႉၼၼ်ၵေႃႈ ဢၼ်ၼႆႉ ဢၼ်လီယူႇၼႆႉ မီးသွင်တီႈ။ ဢွင်ႈတီႈဢၼ်လီယူႇ သမ်ႉမီးတင်းသွင်တီႈဝႃႈ။ တီႈၼၼ်ႈၵတ်းၵေႃႈၵတ်းပူၼ်ႉ၊ ပေႃးမႆႈၵေႃႈမႆႈပူၼ်ႉ၊ လွင်ႈယူႇလွင်ႈသဝ်းလွင်ႈၵိၼ်ၵေႃႈ တေႃႇတေဢိမ်ႇၵႂႃႇ ဝၼ်းလႂ်ဝၼ်းၼၼ်ႉ၊ တေႃႇတေလႅၵ်ႈဢသၢၵ်ႈသၢႆၸႂ်ၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း။ ၵူၺ်းၵႃႈ ၸႂ်သမ်ႉၼိမ်၊ ၵတ်းယဵၼ်လီ ၸႂ်သမ်ႉၼိမ်၊ သတိၵေႃႈမီး၊ သမႃႇထိၵေႃႈၵိူတ်ႇ၊ ၺၢၼ်ႇပိင်ႇၺႃႇၵေႃႈၵိူတ်ႇ။ ၵေႃႉဢၼ်တႃႇတေထၢမ်တွင်ႈတြႃးၼႆႉၵေႃႈ သမ်ႉမီး ဢၼ်ၼႆႉၼႆႉ ၶိုဝ်းယိူၼ်ႉၼႆႉလႆႈယူႇဢႃႈ။ ၵွပ်ႈပိူဝ်ႈႁဝ်းၵိူတ်ႇမႃးၼႆႉ ဢမ်ႇၸႂ်ႈဝႃႈ ယူႇယူႇမူၼ်ႈယူႇပျေႃႇ၊ ဢမ်ႇၸႂ်ႈၵိူတ်ႇမႃးပိူဝ်ႈလူဝ်ႇၵိၼ်မူၼ်ႈၵိၼ်ပျေႃႇ ဢမ်ႇၸႂ်ႈဝႃႈ။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇၼႆႉ တေႃႇတေဢဝ်ဢသၢၵ်ႈသၢႆၸႂ်လွတ်ႈၵေႃႈယဝ်ႉဝႃႈ။ ဢၼ်ၼၼ်ႉပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းတေလႆႈၶၢမ်ႇ ၶိုဝ်းလႆႈဢူတ်းဢဝ်ဢႃႈ၊ မၼ်းတေလႆႈတြႃးၼၼ်ႉၼႃႇ ပေႃးႁဝ်းယူႇမဵဝ်းၼၼ်ႉ။ ၵေႃႈၼႆ သီႇမႃးၼႆႉၼႆႉ ပတ်ႉၸယသီႇပိူင်သီႇပႃးၵေႃႈ တဵမ်ထူၼ်ႈ၊ ဢမ်ႇမႆႈပူၼ်ႉ ဢမ်ႇၵတ်းပူၼ်ႉ ဢမ်ႇၼၢဝ်ပူၼ်ႉ၊ ၵူၺ်းၵႃႈ ၸႂ်ၵေႃႈၼိမ်၊ သမႃႇထိၵေႃႈၵိူတ်ႇ၊ ၺၢၼ်ႇပိင်ႇၺႃႇၵေႃႈၵိူတ်ႇ၊ တၢၼ်ႇတေထၢမ်တြႃးၼၼ်ႉၼႆႉၵေႃႈမီးၼႆႉၼႆႉ ယႃႇပေပၢႆႈဢဝ်ဢႃႈ။ ၶိုဝ်းတၢႆတီႈၼၼ်ႈၼႃႇဝႃႈ တေႃႇၸူဝ်ႈဢသၢၵ်ႈသၢႆၸႂ်ၼႆႉ ယႃႇပေပၢႆႈၵႂႃႇတၢင်းလႂ် ၼၼ်ႉၼႃႇ ၶႅမ်ႉလိူဝ်ပိူၼ်ႈဝႃႈ။ ဢၼ်ၼႆႉ ဢွင်ႈတီႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ဢွၼ်ၵၼ်မႃး လၢႆၽၢႆႇလၢႆပၢႆး လၢႆဝၢၼ်ႈလၢႆမိူင်း၊ ဝႃႈမိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇ မိူင်းတႆးပွတ်းဢွၵ်ႇ ႁဝ်းမႃးၸူးၵၼ်မူတ်းယဝ်ႉၼႃႇ။ လိူဝ်သေၼၼ်ႉ မိူင်းတႆးဢၼ်ယူႇၼႂ်းမိူင်းထႆးၵေႃႈမႃး ဢၼ်ပဵၼ်မိူင်းထႆး တၢင်းၽၢၵ်ႈဢီႇသၢၼ် တၢင်းၽၢၵ်ႈၵၢင် တၢင်းၽၢၵ်ႈၼိူဝ်ၼႆႉၵေႃႈမႃးၼေႃႈ မႃးၸဵမ်မူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆ ၽူႈၵေႃႉဢၼ်ဢမ်ႇလိုမ်းတူဝ်ၼၼ်ႉၼႆ လူဝ်ႇသွၵ်ႈႁႃပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ ပေႃးႁၵ်ႉတူဝ်ၸဝ်ႈၵဝ်ႇၼႆ။ ဢၼ်တင်းပိုၵ်းတင်းမူတ်းတင်းသဵင်ႈ ဢၼ်ႁဝ်းႁဵတ်းမႃးၼႆႉ မၼ်းပဵၼ်ပုၼ်ႈတႃႇၵူၼ်းတင်းၼမ်ၵူၺ်းဝႃႈ။ ၵၢၼ်ဢၼ်ႁဝ်းႁဵတ်းမႃးၼႆႉ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢီႈပွၵ်ႈဝႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉဝႃႈ ၵၢၼ်ၼၼ်ႉ။ ၵၢၼ်လုၵ်ႈၵၢၼ်လၢင်း ၵၢၼ်ႁေႃၵၢၼ်ႁိူၼ်း ၵၢၼ်ပီႈၵၢၼ်ၼွင်ႉ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ဢူၺ်းၵေႃႉဢူၺ်းသဵဝ်ႈ ၸိူဝ်းၼႆႉ မၼ်းဢမ်ႇမီးမိူဝ်ႈယဝ်ႉဢီႈပွၵ်ႈဝႃႈၼၼ်။ မိူဝ်ႈႁဝ်းၵိူတ်ႇမႃးၵေႃႈ ၶဝ်ဢမ်ႇၸႂ်ႈမႃးၸွမ်းႁဝ်းဢီႈၵေႃႉ။ ႁႆႈႁဝ်း သူၼ်ႁဝ်း ၼႃးႁဝ်း ပီႈႁဝ်း ၼွင်ႉႁဝ်း ၽူဝ်ႁဝ်း မေးႁဝ်း လုၵ်ႈႁဝ်း လၢၼ်ႁဝ်း ဢမ်ႇၵိူတ်ႇမႃးၸွမ်းႁဝ်း။ ၵိူတ်ႇၵေႃႈ ၵိူတ်ႇမႃးၵေႃႉလဵဝ်။ တွၼ်ႈၼင်ႇမိူဝ်ႈၵိူတ်ႇမႃးၼႂ်းတွင်ႉၼႆႉ ယင်းပႆႇမီးႁူဝ် မီးၶႃ မီးမိုဝ်းတိူဝ်ႉ။ တေႃႇတႄႉပဵၼ်ၵွၼ်ႈတိူဝ်ႉလႄႈ လႄႈ ၵွႆးၵွႆးယႂ်ႇမႃး ၸင်ႇတေႁူဝ်ၽုတ်းဢွၵ်ႇမႃး မိုဝ်းၽုတ်းဢွၵ်ႇမႃး ၶႃၽုတ်းဢွၵ်ႇမႃး။ ၵေႃႈၼႆ ထိုင်တီႈၵိူတ်ႇဢွၵ်ႇမႃးၼႆႉ ယင်းပႆႇႁူႉဝႃႈ တႃတေလီဢမ်ႇလီ ႁူတေလီဢမ်ႇလီ တေပဵၼ်ၵူၼ်းဢႃးႁႃႇ ၵူၼ်းလီ တေပဵၼ်ၵူၼ်းတႃမွတ်ႇႁူၼူၵ်ႇ ယင်းပႆႇႁူႉ။ ပေႃးယႂ်ႇမႃး ၸင်ႇတေႁူႉ။ တင်ႈတႄႇႁူဝ်ငဝ်ႈပိုင်းမၼ်းၵေႃႈ မၼ်းပေႃးဢမ်ႇမီးသင်ယဝ်ႉၼႃႇ ဢၼ်ပိူၼ်ႈၼႆႉၶႅၼ်းၵႆ။ ၵမ်းၼႆႉ ထိုင်တီႈတၢႆမႃးၼႆႉၵေႃႈ ဢၼ်လႂ်ၵေႃႈ ပိူၼ်ႈပၼ်ႁဝ်းၵႂႃႇ ဢၼ်ႁဝ်းႁဵတ်းႁဝ်းႁႃႁဝ်းသၢင်ႈဝႆႉ ဢၼ်ႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းမီးလုၵ်ႈမီးလၢၼ် ဢၼ်ႁဝ်းမီးပီႈမီးၼွင်ႉၼၼ်ႉ ဢမ်ႇမီးၽႂ်တေမိူဝ်းၸွမ်းႁဝ်း။ ပိူၼ်ႈႁၵ်ႉႁဝ်းၵႃႈႁိုဝ်ၵေႃႈ ဢမ်ႇပူၼ်ႉလိူဝ် 3 ဝၼ်းၵႃႈ ပိူၼ်ႈတေဝႆႉၵေႃႈ လိူဝ်သေၼၼ်ႉၵေႃႈ ပိူၼ်ႈတေဢဝ်ၼႅတ်ႈၽဝ်ဝႆးဝႆးဢႃႈ။ မၼ်းယူႇၵေႃႈ သမ်ႉၶၢၼ်ၸႂ်လူး ၵူၼ်းတၢႆၼႆႉ။ သဵင်ႈငိုၼ်းသဵင်ႈတွင်းယွၼ်ႉမၼ်းၼႃႇ မၼ်းဢမ်ႇၸႂ်ႈတၢႆလႄႈ တၢႆလွၵ်ႇလွၵ်ႇလၢႆလၢႆ ဢမ်ႇၸၢင်ႈၵႂႃႇႁဵတ်းသင်ၼႃႇ ၵူၼ်းတၢႆၼႆႉ။ ပိူၼ်ႈတေၽဝ်ၵႂႃႇၼႃႇ ပေႃးဢမ်ႇၽင်ၵေႃႈၽဝ်ၼၼ်ႉၼႃႇ။ ပေႃးသတ်းတၢႆ ယင်းလႆႈၵိၼ်ၼိူဝ်ႉၵွၼ်ႇ။ ပေႃးၵူၼ်းတၢႆၼႆႉ မၼ်းဢမ်ႇလီၵိၼ် ယင်းလႆႈတုၵ်ႉၶယွၼ်ႉမၼ်း ဢီႈသင်ၵေႃႈ ဢမ်ႇၵႂႃႇၸွမ်းႁဝ်း။ ပိူၼ်ႈၽဝ်ပႅတ်ႈသဵင်ႈသဵင်ႈဢႃႈ။ လိူဝ်သေၵွင်လုၵ်ႇ လိူဝ်သေၵွင်ထဝ်ႈၼၼ်ႉၵူၺ်း လိူဝ်သေၼၼ်ႉၵေႃႈ မၼ်းဢမ်ႇမီးသင်တႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၽိုၵ်းတႃႇတေယူႇၵေႃႉလဵဝ်။ ၵွပ်ႈပိူဝ်ႈႁဝ်းၵေႃႈ ၵိူတ်ႇမႃးၵေႃႉလဵဝ် သမ်ႉတေလႆႈတၢႆၵေႃႉလဵဝ်။ ပေႃးပဵၼ်ၼၼ်ၼႆ ပေႃးႁဝ်းဢမ်ႇၽိုၵ်းယူႇၵေႃႉလဵဝ် ႁဝ်းယင်းမႆႈၸႂ်ဢၼ်ၼႆႉဢၼ်ၼႃႈယူႇ ထၢင်ႇဢၼ်ၼႆႉဢၼ်ၼႃႈယူႇၼႆ ႁဝ်းတေတုၵ်ႉၶတႄႉတႄႉ။ လႄႈ ၵွပ်ႈပိူဝ်ႈၼၼ်ၼႆလႄႈ ဢွင်ႈတီႈၼႆႉၵေႃႈ မၼ်းၵေႃႈသၢင်ႇထုၵ်ႇၼင်ႇၵဝ်ႇ။ ႁဝ်းလူဝ်ႇႁႃဢွင်ႈတီႈ တီႈဢၼ်သၢင်ႇထုၵ်ႇ ဢၼ်မၢၼ်ႇမႅၼ်ႈ။ ယဝ်ႉၵေႃႈ ႁဝ်းလူဝ်ႇမီးဢူၺ်းၵေႃႉ ထမ်ႇမမိတ်ႉသူၺ်ႇလီ ဢၼ်တေဢွၼ်ဢၼ်မႃးႁဵတ်းၵၢၼ်တြႃး ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉ ပိူၼ်ႈႁွင်ႉဝႃႈ ဢသေႇဝၼႃႇၸ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ဢသေႇဝၼႃႇၸ ယႃႇႁဵတ်းၵေႃႉၵူၼ်းမိူၵ်ႈဝႃႈ။ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်မီးထမ်းဝႃႈ။ ပေႃးႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ် ႁဝ်းတေပဵၼ်ၵူၼ်းမဵဝ်းၼၼ်ႉ။ ႁဵတ်းၵေႃႉၵူၼ်းႁႃပႃၵေႃႈ ႁဝ်းတေပဵၼ်ၵူၼ်းႁႃပႃ၊ ႁဵတ်းၵေႃႉၵူၼ်းႁႃထိူၼ်ႇ တူဝ်ထိူၼ်ႇၵေႃႈ ႁဝ်းတေပဵၼ်ၵူၼ်းၽၢၼ်းၵူၼ်းထိူၼ်ႇမိူၼ်ၵၼ်ဢႃႈ။ ႁဵတ်းၵူၼ်းၵႃႉ ႁဵတ်းၵေႃႉၵူၼ်းၵႃႉၵူၼ်းၶၢႆၵေႃႈ ႁဝ်းတေပဵၼ်ၵူၼ်းၵႃႉၵူၼ်းၶၢႆၼၼ်ႉၼႃႇ။ ႁဵတ်းၵေႃႉမဵဝ်းႁိုဝ်ၵေႃႈ ပဵၼ်မဵဝ်းၼၼ်ႉဝႃႈ။ ၸင်ႇဝႃႈ ပေႃးဢတ်ႉတၼမ် ႁဝ်းသမ်ႉပဵၼ်ဢၼတ်ႉတ၊ ပေႃးႁဝ်းၵႂႃႇႁဵတ်းၵေႃႉၵူၼ်းပဵၼ်ဢတ်ႉတၼႆၵေႃႈ ႁဝ်းၵေႃႈပဵၼ်ဢတ်ႉတပႅတ်ႈသဵင်ႈသဵင်ႈ။ မၼ်းပဵၼ်ၼၼ်ၵႃႈ။ ႁဝ်းလီၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်းလီႁႃႈၵေႃႉ ႁဝ်းၵေႃႈပဵၼ်ၵူၼ်းလီပႅတ်ႈဢႃႈ။ ႁဝ်းသမ်ႉပဵၼ်ၵူၼ်းမိူၵ်ႈၵူၼ်းလိူင်ႇၼိုင်ႈၵေႃႉ ႁဝ်းသမ်ႉမႃးႁဵတ်းၵေႃႉၵူၼ်းလီႁႃႈၵေႃႉ ႁဝ်းၵေႃႈပဵၼ်ၵူၼ်းလီၼင်ႇၵဝ်ႇ။ ဢၼ်ၼႆႉၵေႃႈ ဢၼ်လႂ်ၼမ်ၵေႃႈ ဢၼ်ၼၼ်ႉပေႉဝႃႈ။ ပိူၼ်ႈႁွင်ႉဝႃႈ ဢသေႇဝၼႃႇၸ ၼၼ်ႉၼႃႇ။ ပေႃးႁဵတ်းၵေႃႉၵူၼ်းမိူၵ်ႈၵေႃႈ ပဵၼ်ၵူၼ်းမိူၵ်ႈၼၼ်ႉၼႃႇ။ သေႇဝၼႃႇၸ ပူႇၸႃႇၸ ပၼ်ႇတိတႃႇၼၼ်ႇၸ။ ပေႃးႁဵတ်းၵေႃႉၵူၼ်းလီ မီးသိၼ်မီးထမ်းၼႆၵေႃႈ ႁဝ်းၵေႃႈတေပဵၼ်ၵူၼ်းမဵဝ်းၼၼ်ႉ။ ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ် ၵူၼ်းမီးသိၼ်မီးထမ်းၼႆၵေႃႈ ႁဝ်းၵေႃႈတေပဵၼ်ၵူၼ်းမီးသိၼ်မီးထမ်း။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈၼင်ႇၵဝ်ႇ။ ၵၢၼ်ႁဝ်းတေမီးဝႆႉၵေႃႉ ထမ်ႇမမိတ်ႉသူၺ်ႇလီၼႆႉ မၼ်းႁႃယၢပ်ႇ။ ဢူၺ်းၵေႃႉၵိၼ်ၼႆႉ ႁႃငၢႆႈ။ ဢူၺ်းၵေႃႉၶေႃၵေႃႉယွၼ်း ဢူၺ်းၵေႃႉၵိၼ်ၼႆႉ ႁွင်ႉ ဢမ်ႇႁွင်ႉၵေႃႈ ၶဝ်တိုၼ်းၶႂ်ႈမႃး ၶဝ်ၶႂ်ႈၸႂ်လမ်ဢႃႈ။ ပေႃးဢမ်ႇႁွင်ႉၶဝ် ပေႃးၵႂႃႇဢႅဝ်ႇၵႂႃႇလႄႇ ၵႂႃႇၵိၼ်ၵႂႃႇဝႃႈၼၼ်ႉ ပေႃးၶဝ်လႆႈႁူႉဝႃႈ ပေႃးႁွင်ႉ ဢမ်ႇႁွင်ႉႁဝ်းဢေႈၼႆ ၶႂ်ႈၸႂ်လမ်ၵွၼ်ႇၼႃႇ။ ဢူၺ်းၵေႃႉၵိၼ်ၼႆႉ မၼ်းတိုၼ်းႁႃငၢႆႈဝႃႈ။ ဢူၺ်းၵေႃႉလီဢၼ်ဝႃႈၼႆႉ မၼ်းႁႃယၢပ်ႇဝႃႈ။ ၵွပ်ႈပိူဝ်ႈၼၼ် ယုမ်ႇယမ်ဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး လုၵ်ႉတၢင်းလႂ် လုၵ်ႉတၢင်ႇတီႈတၢင်ႇတၢင်းမႃး လႆႈမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ဢၼ်ၼႆႉ ႁဝ်းလႆႈဢူၺ်းၵေႃႉလီယဝ်ႉ။ ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ႁဝ်းတေပဵၼ်ၵူၼ်းမဵဝ်းၼၼ်ႉ။ ႁဵတ်းၵေႃႉၵူၼ်းဢရိယႃႇၵေႃႈ တေပဵၼ်ဢရိယႃႇၼၼ်ႉၼႃႇ။ ႁဵတ်းၵူၼ်းဢတ်ႉတၼမ်ၵေႃႈ တေပဵၼ်ၵူၼ်းဢတ်ႉတၼမ်ပႅတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ သမ်ႉပဵၼ်ၶေႃႈဢၼ်လမ်ႇလွင်ႈဢၼ်ၼိုင်ႈ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ။ ဢၼ်ထူပ်းလႆႈယၢပ်ႇ ႁဝ်းၵေႃႈယၢမ်ႈႁေႃးမႃးယူႇ။ ဢၼ်ထူပ်းလႆႈယၢပ်ႇၼိူဝ်ပိူၼ်ႈၼၼ်ႉ တၢၼ်ႇႁဝ်းတေမႃးထူပ်းၺႃးဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီ ဢၼ်ၼႆႉၵေႃႈ ပဵၼ်ဢၼ်ထူပ်းလႆႈယၢပ်ႇ။ ၵေႃႈၼႆ သွင်မႃးၼႆႉ ထူပ်းၺႃးဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီယဝ်ႉၼႆႉ သမ်ႉတေလႆႈမႃးထွမ်ႇတြႃးသဵတ်ႈၸႃႇ ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်ယၢပ်ႇ။ ထွမ်ႇၺႃးတြႃးသဵတ်ႈၸႃႇ ႁိုင်ႁိုင် ထွမ်ႇၼိုင်ႈပွၵ်ႈၵေႃႈ သမ်ႉလၼ်ႇတၢင်းၶဝ်ႈတၢင်းၶႂႃ ဢွၵ်ႇတၢင်းသၢႆႉၼင်ႇၵဝ်ႇ၊ ၶဝ်ႈတၢင်းႁူ သမ်ႉဢွၵ်ႇတၢင်းတႃၼင်ႇၵဝ်ႇ။ ပေႃးထွမ်ႇၵႆႉ ၼၢၼ်းၼၢၼ်းထွမ်ႇၵႆႉၵေႃႈ ၵေႃႈၼႆ သမ်ႉတေလႆႈၵႆႉၵႆႉထွမ်ႇသေႇသေႇဝႃႈ တြႃးသဵတ်ႈၸႃႇၼႆႉ မၼ်းမေႃလူင်မေႃလိုမ်းဝႃႈ။ ပေႃးဢမ်ႇသပ်းတိၵ်းတိၵ်း ဢမ်ႇတွႆႇတိၵ်းတိၵ်း ဢမ်ႇဝႃႈတိၵ်းတိၵ်းၵေႃႈ ၸၢင်ႈလိုမ်းဝႃႈ။ ၸင်ႇဝႃႈ တေလႆႈၵႆႉထွမ်ႇသေႇသေႇ။ ထွမ်ႇယဝ်ႉ သမ်ႉတေလႆႈဢဝ်ပႃးဢူၵ်းပႃးၸႂ်ဝႃႈ ၶိုဝ်းလႆႈမီးယေႃးၼိသေႃးမၼသိၵႃႇရ ၶိုဝ်းလႆႈၶဝ်ႈၸႂ်ၼႂ်းၶေႃႈထမ်း တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ။ ၼႆႉႁွင်ႉဝႃႈပဵၼ် ယေႃးၼိသေႃးမၼသိၵႃႇရ ထွမ်ႇႁႂ်ႈၶဝ်ႈၸႂ်။ ၵေႃႈၼႆ ပေႃးထွမ်ႇၶဝ်ႈၸႂ်ယဝ်ႉၼႆ ႁဝ်းသမ်ႉတေလႆႈမီးသတ်ႉထႃႇယုမ်ႇယမ်ဝႃႈ။ ပေႃးမီးသတ်ႉထႃႇယုမ်ႇယမ်ယဝ်ႉၼႆ ဢမ်ႇပႆႇယဝ်ႉ သမ်ႉတေလႆႈၵျၢင်ႉတိုဝ်းၵမ်ၸွမ်းဝႃႈ ဢၼ်ႁဝ်းသတ်ႉထႃႇ ဢၼ်ႁဝ်းယုမ်ႇၼၼ်ႉ ပိူၼ်ႈသင်ႇပိူၼ်ႈသွၼ်ၸိူင်ႉႁိုဝ် ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈၵျၢင်ႉၸိူင်ႉႁိုဝ် ပၵ်းပိူင်မီးဝႆႉၸိူင်ႉႁိုဝ်ၼႆၵေႃႈ ႁဝ်းတေလႆႈၵမ်ၸွမ်းၵွၼ်ႇဝႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ ဢၼ်ႁဝ်းထူပ်းလႆႈယၢပ်ႇၼႆႉ ပဵၼ်ဢၼ်မၼ်းငၢႆႈလူင်ၵႂႃႇသဵင်ႈယဝ်ႉၼႆၼႆႉ။ ဢၼ်ဝႃႈမၵ်ႉဢရိယႃႇ ၽူဝ်ႇဢရိယႃႇ ဢၼ်ဝႃႈၼၼ်ႉ ယွၼ်းသူးတွင်းၵေႃႈ တိုၼ်းလႆႈတိုၼ်းပဵၼ်ဝႃႈ။ ပေႃးၵႆႉႁဵတ်းၵႆႉၸွမ်းသဵၼ်ႈတၢင်းၶွင်ၼႆႉတႄႉၵေႃႈ တေပဵၼ်ဝၼ်းၼိုင်ႈ ၸဝ်ႈၸဝ်ႈဝႃႈ သုၼ်ႇလႆႈသုၼ်ႇပဵၼ် ႁဝ်းၵေႃႈတေမီးၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်ဝၼ်းမင်ႇၵလႃႇ။ ၵႃႇလဝေႃးၸ ၼိဝႃႇတေႃးၸ သၼ်ႇတုတ်ႉထိၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိၸ ဢေႇတမင်ႇၵလမုတ်ႉတမင်ႇ။ ၵႃႇလၶၢဝ်းယၢမ်းလႂ်ၼႆ တီႈဢၼ်ႁဝ်းလႆႈထွမ်ႇတြႃး တီႈဢၼ်ႁဝ်းလႆႈထၢမ်တြႃး တီႈဢၼ်ႁဝ်းလႆႈထွမ်ႇတြႃး တီႈဢၼ်ႁဝ်းလႆႈဝူၼ်ႉတြႃး တီႈဢၼ်ႁဝ်းလႆႈၵမ်တြႃးၼၼ်ႉၼႆႉ ၶၢဝ်းယၢမ်းၼၼ်ႉၼႆႉ ပဵၼ်ၶၢဝ်းယၢမ်းတီႈမီးမင်ႇၵလႃႇ။ တႄႇဝႃႈ ၶၢဝ်းယၢမ်းၼႆႉလီ ၶၢဝ်းယၢမ်းၼႆႉဢမ်ႇလီ ဢၼ်ၼႆႉမၼ်းဢမ်ႇမီး။ ပေႃးမိူဝ်ႈလႂ်လႄႈ ႁဝ်းလႆႈႁဵတ်းၵၢၼ်တြႃး ႁဵတ်းၵၢၼ်လီၵၢၼ်မျၢတ်ႈၼၼ်ႉ ၶၢဝ်းယၢမ်းၼၼ်ႉ ပဵၼ်ယၢမ်းလီဝႃႈ။ မၼ်းတိုၼ်းလီၵူႈဝၼ်းၼႃႇ ပေႃးႁဝ်းႁဵတ်းၵၢၼ်တြႃးၼႆႉ။ ဝၼ်းၼႆႉဢမ်ႇလီဝႃႈ ၶၢဝ်းယၢမ်းၼႆႉဢမ်ႇလီဝႃႈ မၼ်းဢမ်ႇမီး။ ပေႃးႁဝ်းႁဵတ်းၵၢၼ်တၢင်းလီၼႆႉတႄႉ မၼ်းတိုၼ်းပဵၼ်ၶၢဝ်းယၢမ်းလီဝႃႈ။ ပေႃးႁဝ်းႁဵတ်းလွင်ႈတၢင်းဢမ်ႇလီၼႆႉ ဝၼ်းၶႂ်ႈလီၵေႃႈႁိုဝ်လီဢႃႈ မၼ်းတိုၼ်းပဵၼ်လွင်ႈလီဝႃႈၼၼ်။ သေတီႈႁဝ်းႁဵတ်းၵၢၼ်ဢမ်ႇလီၼႃႇ ဝၼ်းလီၵေႃႈႁိုဝ်ၵေႃႈ ဢမ်ႇၸၢင်ႈၸွႆႈလႆႈဝႃႈ။ ဢၼ်ၼႆႉၵေႃႈလွင်ႈၼိုင်ႈ။ ပတိရူႇပသေႇၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိၸ ဢေႇတမင်ႇၵလမုတ်ႉတမင်ႇ။ ဢွင်ႈတီႈ တီႈဢၼ်ႁဵတ်းႁႂ်ႈႁဝ်းလႆႈၵျၢင်ႉတိုဝ်းၵမ်တြႃး ႁဵတ်းႁႂ်ႈႁဝ်းလႆႈဢွၵ်ႇပူၼ်ႉမူၼ်ႉလွတ်ႈ လႆႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉ ဢွင်ႈတီႈၼၼ်ႉၵေႃႈ ပဵၼ်မင်ႇၵလႃႇဢႃႈ။ ပိူၼ်ႈၵႆႉဝႃႈၼၼ်ႉၼႃႇ တီႈၼႆႉဢမ်ႇလီ တီႈၼႆႉဢမ်ႇၶႅမ်ႉ တီႈၼႆႉလီဢိူဝ်ႈ တီႈၼႆႉၶႅမ်ႉဢိူဝ်ႈ တီႈၼႆႉၼႆႉ ဢမ်ႇမီးၽႂ်တၢႆတိူဝ်ႉ။ မိူၼ်ၼင်ႇပုင်ႇၼႃးသွင်ၵေႃႉပေႃႈလုၵ်ႈၼၼ်ႉၼႃႇ ဢၼ်ၼႆႉၵေႃႈပဵၼ်ပုတ်ႉထု ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ မိူဝ်ႈမၼ်းၸဝ်ႈယင်းတိုၵ်ႉယူႇ သဝ်းယူႇ ယင်းတိုၵ်ႉပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈ ၼၼ်ႉၵေႃႈ ဢၼ်ၼႆႉၵေႃႈယၢမ်ႈမီးၼၼ်ႉၼႃႇ။ ပုင်ႇၼႃးလူင် ပဵၼ်ၵူၼ်းမီးငိုၼ်းၵေႃႉၼိုင်ႈ ၶဝ်သမ်ႉဝႃႈ ထိုဝ်ဝႃႈ ပုင်ႇၼႃးၶဝ်ၼႆႉ ပဵၼ်ၸိူဝ်ႉၶိူဝ်းၸၼ်ႉသုင် ပဵၼ်ၶိူဝ်းမျၢတ်ႈၼၼ်ႉၼႃႇ ၶဝ်ယုမ်ႇၸိူင်ႉၼၼ်ဝႃႈ။ ပေႃးပဵၼ်ၼၼ် မၼ်းၸင်ႇတေသင်ႇလုၵ်ႈၸၢႆးမၼ်းဝႃႈ ၵႂႃႇႁႃတူၺ်းလူး ၼႆဝႃႈ။ ဢၼ်တီႈပိူၼ်ႈယၢမ်ႈၽင်ၵူၼ်းၼႆႉ မိူဝ်းၵႂႃႇႁႃတူၺ်းလူး ပေႃးဝႃႈတီႈလႂ်မီးၼႆၼႆႉ ပေႃးၵဝ်တၢႆမႃးၼႆႉ ဢဝ်ၵႂႃႇၽင်တီႈၼၼ်ႈဝႃႈ။ ၵေႃႈၼႆ လုၵ်ႈမၼ်းၼႆႉ ဢႅဝ်ႇႁႃပေႃးၸွတ်ႇသဵင်ႈသဵင်ႈဝႃႈ ဢမ်ႇမီးဝႃႈ။ တီႈဢၼ်မီးၵူၼ်းတၢႆၼႆႉ ၶုတ်းၵႂႃႇတၢင်းလႂ်ၵေႃႈ မီးလုၵ်ႈၵူၼ်းတၢႆသဵင်ႈသဵင်ႈဝႃႈ။ မၼ်းမီးၶႃႈပေႃႈၼႆဝႃႈ။ ပေႃးပဵၼ်ၼၼ် မိူဝ်ႈႁဝ်းၶိုၼ်ႈမိူဝ်းတီႈလွႆၵိတ်ႉၸၵုတ်ႈဝႃႈ မၼ်းၵေႃႈၸင်ႇလႆႈဢွၼ်ၼႆလႄႈ ၶိုၼ်ႈမိူဝ်းၵမ်းၼႆႉ။ ၵေႃႈၼႆ မီးဝၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ထိုင်ၵၢင်ၼႂ်ၸဝ်ႉမႃးၼႆႉ မၼ်းၸဝ်ႈၸင်ႇလႆႈဢဝ်တႃတိပ်ႉမၼ်းၸဝ်ႈ လႅင်းတူၺ်း မုင်ႈတူၺ်းၼႂ်း လူၵ်ႈလေႃးၵႃႉၼႆႉ ထုၵ်ႇလီၵႂႃႇၶျွတ်ႈၽႂ်ဢေႃႈၼႆ သမ်ႉႁၼ်ၶဝ်သွင်ၵေႃႉပေႃႈလုၵ်ႈဝႃႈ ၶုတ်းဢွၵ်ႇမႃးၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇလႆႈ ယုင်ႇၽႃႈသင်ႇၵႃႇၼႆႉၵေႃႈ မႃးၶိုၼ်ႈမႃးတီႈလွႆၵိတ်ႉၸၵုတ်ႈၼၼ်ႉ။ ၶဝ်သွင်ၵေႃႉပေႃႈလုၵ်ႈၵေႃႈ ၶဝ်ၵေႃႈတိုၵ်ႉၶိုၼ်ႈၵႂႃႇလႄႈ ၵႂႃႇႁႃဢွင်ႈတီႈ ပေႃးတၢႆမႃးၼႆ ဢဝ်ၵႂႃႇဝႆႉတီႈဢၼ်ယၢမ်ႈတၢႆဝႃႈ။ ႁဵတ်းၵႂႃႇႁဵတ်းမႃး ၶဝ်ၵေႃႈလိူၵ်ႈလႆႈတီႈႁိမ်းၶဝ်ၵိတ်ႉၸၵုတ်ႈၼၼ်ႉ မၼ်းၶႂ်ႈသုင်ဝႆႉၵႃႈ။ ဢၼ်ၼႆႉတႄႉ ဢမ်ႇပႆႇမီးၽႂ်တၢႆၼႆ။ ပေႃးၵဝ်တၢႆမႃးၼႆ ဢဝ်မႃးဝႆႉတီႈၼႆႈၼႃႇ။ ၶဝ်ၵေႃႈသမ်ႉယူႇမႃး ၶဝ်ပဵၼ်ၶိူဝ်းၸၼ်ႉသုင်ၼႆ လူဝ်ႇဢဝ်ဝႆႉသုင်ဢိတ်းၼိုင်ႈၼၼ်ႉၼႃႇၼေႃႈ။ မိူၼ်ပီႈၼွင်ႉၶႄႇၶဝ်ၸိူင်ႉၼၼ်ၼႃႇ။ ၶဝ်ဝႃႈတူၺ်းႁူင်းၸုၺ်ႉၼႆဝႃႈ။ တူၺ်းၼႆႉ တူၺ်းလိူၵ်ႈ တူၺ်းလွႆလႄႈ တၢင်းၼႃႈၼႆႉ လူဝ်ႇမီးၼွင်ၼႆႉ၊ တၢင်းဝၼ်းဢွၵ်ႇၼႆႉ လူဝ်ႇမီးၼွင်၊ တၢင်းဝၼ်းတူၵ်းၼႆႉ လူဝ်ႇမီးလွႆၼၼ်ႉၼႃႇ။ ၶဝ်ၵေႃႈတူၺ်းႁူင်းၸုၺ်ႉတီႈၼၼ်ႈၼင်ႇၵဝ်ႇ။ မၼ်းၵေႃႈတေၶႂ်ႈမိူၼ်ၵၼ်ၵႃႈ ပုင်ႇၼႃးၼၼ်ႉၵေႃႈ ၶဝ်သမ်ႉပဵၼ်ပေႇတၢင်ႇၼေႃႈ။ တီႈၼႆႈတႄႉ မၼ်းဢမ်ႇမီးၽႂ်တၢႆၼႆဝႃႈ။ ၶဝ်ၵႂႃႇသွၵ်ႈတူၺ်းၵေႃႈ သမ်ႉဢမ်ႇမီးဝႃႈ ပဵၼ်လုၵ်ႈပဵၼ်သင် မၼ်းပဵၼ်လွႆႁိၼ်ဝႆႉ မိူၼ်ၼင်ႇလွႆသထူင်ၼႆႉၼင်ႇၵဝ်ႇ။ ပဵၼ်ၵႃႈမၢၵ်ႇလွႆႁိၼ်ၼၼ်ႉၼႃႇ မၼ်းဢမ်ႇမီးလိၼ်မီးသင်ၼၼ်ႉၼႃႇ။ တီႈၼႆႈသၢင်ႇထုၵ်ႇဝႃႈဝႃႈၼႆဝႃႈ။ ပေႃးဝႃႈၸိူင်ႉၼၼ်ဝႃႈ ၽြႃးပဵၼ်ၸဝ်ႈၵေႃႈ သမ်ႉၸႂႃႉမႃးဝႃႈၼၼ်။ ပေႃးၸႂႃႉမႃးယဝ်ႉၼႆၵေႃႈ ၶဝ်ၵေႃႈသမ်ႉထၢမ်ဝႃႈ ဢေႃႈ ၸဝ်ႈႁဝ်း ပဵၼ်ႁိုဝ်လႃႇ လုၵ်ႉတီႈလႂ်မႃး။ ၵဝ်မႃးတီႈၼႆႈ။ သူပေႃႈလုၵ်ႈလူး သမ်ႉႁဵတ်းသင်လႃႇၼႆ။ တီႈတႄႉ ၽြႃးပဵၼ်ၸဝ်ႈၵေႃႈ ႁူႉယူႇၼင်ႇၵဝ်ႇ ၵေႃႈၶႂ်ႈထၢမ်ၼၼ်ႉၼႃႇ။ ပေႃးဢမ်ႇထၢမ်ၵေႃႈ ဢမ်ႇႁူႉဢၵျွင်းမၼ်းၼေႃႈ။ ပေႃးဢမ်ႇမီးဢၵျွင်းၵေႃႈ ဢမ်ႇၸၢင်ႈႁေႃးတြႃးၼင်ႇၵဝ်ႇ ဢမ်ႇၸၢင်ႈလၢတ်ႈၼႄၶဝ်ၼင်ႇၵဝ်ႇဢႃႈ။ ဢေႃႈ မိူဝ်ႈလဵဝ် ၶႃႈၶဝ်သွင်ၵေႃႉပေႃႈလုၵ်ႈၼႆႉ မႃးႁႃတီႈဢၼ်ပေႃးတၢႆမႃးၼႆႉ တေဢဝ်လုၵ်ႈဢဝ်သင်မႃးဝႆႉဢေႃႈ။ ၵွပ်ႈပိူဝ်ႈႁႃတူၺ်းၸွတ်ႇဢေႃႈ ဢၼ်တီႈဢမ်ႇတၢႆၼႆႉ ဢမ်ႇမီးၵူၺ်းၵႃႈ တီႈၼၼ်ႈတႄႉ ဢမ်ႇမီးၽႂ်တၢႆလိူဝ်ၶႃႈၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးဝႃႈ ဢၼ်တီႈဝႃႈ ဢမ်ႇမီးၵူၼ်းတၢႆ ဢၼ်ဝႃႈၼႆႉ မၼ်းဢမ်ႇမီးၼႆဝႃႈ ပုင်ႇၼႃးၼႆဝႃႈ။ မိူဝ်ႈၸၢတ်ႈၵွၼ်ႇဢွၼ်တၢင်းၵေႃႈ သူၵေႃႈယၢမ်ႈပဵၼ်ၸိူင်ႉၼႆဢႃႈ ၼႆဝႃႈ။ သူၵေႃႈႁႃၸိူင်ႉၼႆၼင်ႇၵဝ်ႇဝႃႈ။ မၼ်းသမ်ႉမီးဢၵျၢင်ႉဝႆႉၼင်ႇၵဝ်ႇၼႃႇ။ ၵမ်းၼႆႉ သမ်ႉၶႂ်ႈႁူႉဢဝ် ၼႆ ၸၢတ်ႈလင်ပၢၼ်ၵွၼ်ႇၼႆႉ ပဵၼ်ႁိုဝ်ၶႃႈလႃႇ ၽြႃးပဵၼ်ၸဝ်ႈ။ တၢင်းလင်ပူၼ်ႉမႃးၼႆႉ ၶႃႈၶဝ်လႆႈပဵၼ်သင်ၶႃႈ ပဵၼ်သင်ၽွင်ႈ။ ဢွၼ်တၢင်းမိူဝ်ႈၵူႈပွၵ်ႈပွၵ်ႈတႄႉ သူၵေႃႈပဵၼ်ပေႃႈလုၵ်ႈမိူၼ်ၵၼ်ဢႃႈ၊ ယၢမ်ႈပဵၼ်ၶိူဝ်းပုင်ႇၼႃးမိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ ၵဝ်သမ်ႉပဵၼ်ၸဝ်ႈယသေႉဝႃႈ၊ သမ်ႉလႆႈဢၽိၺ်ႇၺၢၼ်ႇဝႃႈ။ လႆႈဢၽိၺ်ႇၺၢၼ်ႇၼႆႉၵေႃႈ သမ်ႉလႆႈမႃးၶျွတ်ႈၶဝ်ၼင်ႇၵဝ်ႇဝႃႈ။ ၶဝ်ၵေႃႈသမ်ႉၵႂႃႇႁႃတီႈၼၼ်ႈမႃး ႁႃတီႈဢၼ် မီးၵူၼ်းတၢႆသီႇပွၵ်ႈၼၼ်ႉ။ ၶဝ်ၵေႃႈႁဵတ်းမႃးၼႂ်းၶၢဝ်းတၢင်းၼႆႉ ႁိမ်း 500 ၸၢတ်ႈယဝ်ႉဝႃႈ ဢၼ်တၢႆဢဝ်ၵႂႃႇဝႆႉတီႈၼၼ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ဢွၼ်တၢင်းၵေႃႈ သူတၢႆမႃး ဢမ်ႇႁူႉၵႃႈႁိုဝ်ယဝ်ႉဝႃႈ။ ဢၼ်ဝႃႈမၼ်းမီးတီႈဢၼ်ၵူၼ်းတၢႆတႄႉ မၼ်းမီးၼႂ်းလူၵ်ႈလေႃးၵလူင်ၼႆႉ။ ဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ မၼ်းတိုၼ်းပဵၼ်ဢၼ်လုၵ်ႈႁဝ်းၵႂႃႇသဵင်ႈသဵင်ႈဢႃႈ၊ တီႈဢၼ်ႁဝ်းယၢမ်ႈၵိူတ်ႇယၢမ်ႈတၢႆမႃးသဵင်ႈသဵင်ႈဢႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁေႃးတြႃးပၼ်ၶဝ်ၵေႃႈ ၶဝ်ၵေႃႈၵိူတ်ႇသင်ႇဝေႇၵတြႃး။ ဢေႃႈ တီႈတႄႉၼႆႉ ၵူၼ်းႁဝ်းဢၼ်ဝႃႈမီး ႁဝ်းသမ်ႉယုမ်ႇယမ်ဝႃႈ ၶိူဝ်းႁဝ်းၼႆႉ ပဵၼ်ၸၼ်ႉသုင်ၸၼ်ႉမျၢတ်ႈ ၶဝ်ပႆႇ ၶွင်ဝႃႈ ၶဝ်ယင်းတိုၵ်ႉပဵၼ်တဵၵ်းထီႉၼႃႇ တၢင်းႁၼ်ၽိတ်းတူၺ်းလူး။ ၶဝ်ပႆႇယုမ်ႇ ပႆႇၶဝ်ႈမႃးၼႂ်းသႃႇသၼႃႇပုတ်ႉထႁဝ်းတိူဝ်ႉ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ထုၵ်ႇလီၵႂႃႇၶျွတ်ႈၼႆၵေႃႈ ၵႂႃႇၶျွတ်ႈၼၼ်ႉ။ ပေႃးဝႃႈ မၼ်းႁေႃးတြႃးပၼ်ဝႃႈ သူသွင်ၵေႃႉ ပေႃႈလုၵ်ႈဢိူၺ်း ဢၼ်တီႈဝႃႈ ႁၼ်ႁဝ်းဢမ်ႇတၢႆ ဝႃႈၼႆ မၼ်းမီးဝႃႈ ၼႂ်းသၸ်ႉၸဝလႃႇလူၵ်ႈ ႁူၺ်ႈၼႆႉၼႆႉ သင်ဝႃႈ ဢဝ်ၶဵမ်တႅင်းလူင်းၵႂႃႇၼႆၵေႃႈ တႃႇတေပဝ်ႇၽၢင် ဢၼ်ဝႃႈ ပႃႇႁဵဝ်ႈသၢင်းၶႅင်ႁဝ်းၼႆႉ မၼ်းမီးၼႃႇ တီႈလႂ်ၵေႃႈ ပဵၼ်ဢၼ်ႁဝ်းတၢႆမႃးသဵင်ႈသဵင်ႈဢႃႈ။ ယွၼ်ႉပိူဝ်ႈၼၼ်လႄႈ ၵိူတ်ႇသင်ႇဝေႇၵၼႆလႄႈ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁေႃးတြႃးပၼ်ၼၼ်ႉၼႃႇ။ ပေႃးၵပ်းၵၢႆႇလူၺ်ႈလွင်ႈ ဢၵျွင်းဢၵျူဝ်း တုၵ်ႉၶသဵတ်ႈၸႃႇသီႇပိူင်ၼႆႉ ဢၼ်ႁဝ်းလႆႈၵိူတ်ႇ ဢၼ်သတ်ႉတဝႃႇလႆႈၵိူတ်ႇ ၵိူတ်ႇထဝ်ႈထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဢတ်ႉတ လေႃးၽ မႃႇၼ ပဵၼ်ႁဵတ်ႇ ဢၵျွင်းမၼ်း တေႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ပေႃးဢမ်ႇမီးဢၵျွင်းၵေႃႈ ဢၵျူဝ်းၼႆႉမၼ်းဢမ်ႇမီး၊ ပေႃးဢမ်ႇမီးႁဵတ်ႇတုၵ်ႉၶၵေႃႈ ၽွၼ်းတုၵ်ႉၶၼႆႉမၼ်းဢမ်ႇမီး။ ဢၼ်ၼႆႉပဵၼ်သဵတ်ႈၸႃႇတြႃးသီႇပိူင်။ တွၼ်ႈတေဢဝ်မၵ်ႉၵသဵတ်ႈၸႃႇၼၼ်ႉ ၵွၵ်းဢွၵ်ႇပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၵေႃႈ ၶဝ်သွင်ၵေႃႉပေႃႈလုၵ်ႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉ ၶဝ်ၵေႃႈၸင်ႇတေပရႃးဝၼႃးဝႃႈ ဢေႃႈ မိူဝ်ႈလဵဝ်ၼႆႉ ၶႅၼ်းတေႃႈၸမ်တၵႃႇႁဝ်းၶဝ်ဝႆႉ၊ ၶႃႈႁဝ်းၶဝ်ၼႆႉ တေယုမ်ႇလိူဝ်သေ ၽြႃး တြႃး သင်ႇၶႃႇ ရတၼႃႇၵႅဝ်ႈမျၢတ်ႈသၢမ်ပိူင်။ ဢၼ်ၼႆႉၵေႃႈ သမႃးထၢၼ်းဢဝ် ပဵၼ်တီႈ ၼႂ်းရတၼႃႇၵႅဝ်ႈမျၢတ်ႈသၢမ်ပိူင်ၼၼ်ႉ ၼႆႉ ၶဝ်ၵေႃႈၶဝ်ႈမႃးၼႂ်းသႃႇသၼႃႇ သမ်ႉပဵၼ်တူၵ်းပဵၼ်ဢရိယႃႇၵႂႃႇ။ ဢၼ်ၼႆႉႁဝ်းဝႃႈ လွင်ႈဢွင်ႈတီႈ လွင်ႈဢၼ်ႁဝ်းဢမ်ႇပႆႇလႆႈၵိူတ်ႇလႆႈတၢႆၼႆႉ ၼႂ်းလူၵ်ႈၵုၼ်ႁူၺ်ႇၼႆႉၼႆႉ ဢမ်ႇမီးတီႈလႂ်ၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပေႃးတႅၵ်ႈၼိူင်းၼႆႉ ဢၼ်ႁဝ်းၼႆႉ သမ်ႉလီတၢၼ်ႇႁိုဝ်ၵေႃႈဢမ်ႇႁူႉ။ ၵွင်လုၵ်ႈဢၼ်ႁဝ်းလႆႈၵွင် ပေႃးတဵမ်ပိၵ်ႉၵႂႃႇသဵင်ႈ မၼ်းလိူဝ်သေဝႃႈ ၼႂ်းလူၵ်ႈၵုၼ်ၼႆႉ ဢၼ်တၢင်းသုင်မၼ်းသမ်ႉ သုင်လိူဝ်သေလွႆဝိပုင်ႇလႃႉ သုင်လိူဝ်လွႆႁိၼ်သဝ်မိူင်းၵွၼ်ႇ။ ပေႃးတေမႃးတႅၵ်ႈၼိူင်းၼႃႇ ႁဝ်းလႆႈတၢႆတၢႆၵိူတ်ႇၵိူတ်ႇၼၼ်ႉ ဢွမ်ႇမွၵ်ႈၶၼ်ၼႆႉ ၽင်းမွၵ်ႈၶၼ်ၼႆႉ ပေႃးလီဢိမ်ႇလီဝိူဝ်ႇဢဝ်ဢႃႈ၊ ပေႃးလူဝ်ႇၶႂ်ႈတၢႆတင်းဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉပဵၼ်ႁႅင်းသင်ႇဝေႇၵလူင်။ ၵူၼ်းႁဝ်းၼႆႉ မၼ်းတိုၼ်းမီးၵူႈၵေႃႉၼႃႇ ႁႅင်းသင်ႇဝေႇၵၼႆႉ။ မၢင်ပွၵ်ႈၽၢတ်ႇၽူဝ် ၽၢတ်ႇမေး ၽၢတ်ႇလုၵ်ႈ ၽၢတ်ႇလၢင်း ၽၢတ်ႇပေႃႈ ၽၢတ်ႇမႄႈ ၽၢတ်ႇပီႈ ၽၢတ်ႇၼွင်ႉ လႆႈလူႉလႆႈသုမ်း ၸိူဝ်းၼႆႉၵေႃႈ မၼ်းပဵၼ်တူဝ်သင်ႇဝေႇၵသဵင်ႈသဵင်ႈဢႃႈ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ လွင်ႈတၢင်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈၼႆႉၵေႃႈ ပဵၼ်တုၵ်ႉၶ။ လွင်ႈတၢင်းတုၵ်ႉၶၼႆႉ မၼ်းလူဝ်ႇႁဵတ်းႁႂ်ႈႁဝ်းပဵၼ်သင်ႇဝေႇၵ ႁဵတ်းႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ။ ပေႃးၵိူတ်ႇမႃးၵေႃႈ ၵႃႈတေလႆႈပဵၼ်ၸိူင်ႉၼႆ တၢင်းၼႃႈၵေႃႈ သမ်ႉတေလႆႈပဵၼ်ၸိူင်ႉၼႆ ထႅင်ႈၵူၺ်းၼင်ႇၵဝ်ႇ မၼ်းတေဢမ်ႇပူၼ်ႉလႆႈၼင်ႇၵဝ်ႇ။ လွင်ႈတၢင်းတီႈဢၼ်ႁဝ်းလႆႈမႃးထူပ်း လွင်ႈတၢင်းတုၵ်ႉၶၶၢၼ်ၸႂ်လူင်ၼႆႉ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆၼႆႉ ႁဝ်းတေလႆႈမႃးႁႃတြႃး တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢတ်ႉတ လေႃးၽ မႃႇၼ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ပိူၼ်ႈႁွင်ႉဝႃႈ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ။ ဢၼ်ၼႆႉ မၼ်းဢွၼ်ႁႂ်ႈႁဝ်းလဵၼ်ႈလႄႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်းသင်ႇၶႃႇရ တင်းမူတ်းတင်းသဵင်ႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ လႆႈႁွင်ႉလႆႈႁႆႈ လႆႈၶီလႆႈမွင် ၼမ်ႉတႃတီႈဢၼ်ႁဝ်းလႆႈႁႆႈလႆႈႁွင်ႉၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇ။ လိူတ်ႈၶေႃးႁဝ်းတီႈဢၼ်ပိူၼ်ႈထိူဝ်ယူႇၼၼ်ႉၵေႃႈ သမ်ႉၼမ်သေၼမ်ႉပၢင်ႇလၢႆႇၼင်ႇၵဝ်ႇ ဢၼ်ႁဝ်းလႆႈတၢႆယွၼ်ႉပိူၼ်ႈလႆႈထိူဝ်ၶေႃးႁဝ်းၼၼ်ႉ။ မိူၼ်ႁဝ်းပဵၼ်ဝူဝ်းပဵၼ်ၵႂၢႆး မိူၼ်ႁဝ်းပဵၼ်ပႄႉ မိူၼ်ႁဝ်းပဵၼ်ၵႆႇပဵၼ်မူၸိူဝ်းၼၼ်ႉ ဢၼ်သတ်းဢၼ်မဵဝ်းပိူၼ်ႈထိူဝ်ၶေႃးၼၼ်ႉ လိူတ်ႈဢၼ်တီႈပိူၼ်ႈထိူဝ်ၶေႃးႁဝ်းၼၼ်ႉ ၼမ်လိူဝ်သေၼမ်ႉပၢင်ႇလၢႆႇ။ တူဝ်လီၵူဝ်ပေႃးၵႃႈႁိုဝ်လႃႇ။ ၶွင်ၵႃႈၼႆႉၵူၺ်းၵေႃႈၼႆႉ ပေႃးလူဝ်ႇဢိမ်ႇလီဝိူဝ်ႇလီၸၢၼ်ႈၼႆဝႃႇ ယႃႇပေၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈပဵၼ်ၶႂ်ႈတၢႆထႅင်ႈဝႃႇ။ ၼင်ႇႁိုဝ်လႄႈ တေဢမ်ႇလႆႈပဵၼ်ၸိူင်ႉၼႆၼႆႉၵေႃႈ လူဝ်ႇလႆႈၶတ်းၸႂ်ယၢင်ႈၸွမ်းသဵၼ်ႈတၢင်း တေလႆႈႁူႉၸၵ်းတုၵ်ႉၶ ဢၼ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ တုၵ်ႉၶတီႈဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႆႉၵေႃႈ ဢၼ်ႁဝ်းမႃးၼင်ႈႁဝ်းႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉပဵၼ်တုၵ်ႉၶ။ ၽူႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၵေႃႈ ပဵၼ်တုၵ်ႉၶ၊ ႁပ်ႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၵေႃႈ ပဵၼ်တုၵ်ႉၶ။ ၵမ်းၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ယွၼ်ႉပိူဝ်ႈသင်လႄႈၸဵပ်း ယွၼ်ႉပိူဝ်ႈသင်လႄႈၶိုၼ်ႈ၊ ယွၼ်ႉပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးမီးႁူဝ် မီးၶႃ မီးမိုဝ်း မီးတူဝ်ၵေႃႈ မီးၸဵပ်း မီးတုၵ်ႉၶ။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်ၵေႃႈ တုၵ်ႉၶၵေႃႈဢမ်ႇမီး။ ႁဝ်းၵေႃႈထွတ်ႇထွၼ်ဢွၵ်ႇ လွင်ႈတူဝ် လွင်ႈၸႂ် လွင်ႈၸဵပ်း လွင်ႈၵဝ်ၼၼ်ႉ ဢွၵ်ႇႁႂ်ႈလႆႈ။ ပေႃးထွတ်ႇဢွၵ်ႇလႆႈယဝ်ႉၼႆၵေႃႈ ၵဝ်ၼႆႉမၼ်းတေတူၵ်းပႅတ်ႈ။ ပေႃးၵဝ်တူၵ်းပႅတ်ႈယဝ်ႉၼႆၵေႃႈ ၽွၼ်းတုၵ်ႉၶၼၼ်ႉၵေႃႈ လပ်းပႅတ်ႈ။ ပေႃးၽွၼ်းတုၵ်ႉၶလပ်းပႅတ်ႈယဝ်ႉၼႆၵေႃႈ ၽွၼ်းသုၶၵေႃႈၵိူတ်ႇမႃး။ ဢၼ်ၼႆႉၵေႃႈ ပေႃးႁဵတ်းၵၢၼ်မၼ်းၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈ ၵွႆႈၵွႆႈဝဝ် ၵွႆႈၵွႆႈဝၢင်း ၵွႆႈၵွႆႈပုတ်း ၵွႆႈၵွႆႈၶၢတ်ႇၵႂႃႇလွႆးလွႆး။ ႁဝ်းလူဝ်ႇထွတ်ႇထွၼ်ႁႂ်ႈလႆႈ၊ ႁဝ်းလူဝ်ႇယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈ။ ယႃႇပေၵူဝ်၊ ၶွင်လီမၼ်းမီးတီႈၸဵပ်းၼၼ်ႉၼႃႇ။ ပေႃးဢမ်ႇႁၼ်ၸဵပ်း ဢမ်ႇမီးၸဵပ်းၼႆ ၸႂ်မၼ်းၵႂႃႇၵႃႈဝႃႈၵႃႈပဵၼ်လူး။ မၼ်းတိုၵ်ႉပဵၼ်ဢဝိၸ်ႉၸႃႇၼႃႇ။ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇၵေႃႈ ပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ၊ ပၸ်ႉၸယႃႇၵေႃႈ ပိူဝ်ႈဢမ်ႇႁူႉထမ်းမီး ဢမ်ႇႁၼ်ထမ်းၸႂ်ၼႆလႄႈ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ သင်ႇၶႃႇရ ၽဝၼိုင်ႈယဝ်ႉ ၽဝၼိုင်ႈ ပဵၼ်ၸိူင်ႉၼႆယူႇတိၵ်းတိၵ်း ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉၼႆလႄႈ ႁဵတ်းႁႂ်ႈႁဝ်းလႆႈ လႅၵ်ႈလၢႆႈၽဝ ၵိူတ်ႇၵိူတ်ႇတၢႆတၢႆၼႆႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆၵေႃႈ ၸင်ႇလႆႈဢိုၼ်ႇဢွၵ်ႇၼႂ်းၸႂ်ႁင်းၵူၺ်းဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈဝႃႈ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇ၊ ပေႃးပွင်ႇၵႂၢမ်းပႃႇလိ ႁွင်ႉဝႃႈ ဢဝိၸ်ႉၸႃႇ၊ ပေႃးပွင်ႇၵႂၢမ်းတႆး ႁွင်ႉဝႃႈ ငိူဝ်ႈ၊ ပေႃးပွင်ႇၵႂၢမ်းထႆး ႁွင်ႉဝႃႈ ငူဝ်ႉ၊ ပေႃးပွင်ႇၵႂၢမ်းမၢၼ်ႈ ႁွင်ႉဝႃႈ ဢႃႉ လူႇဢႃႉၼၼ်ႉၼႃႇ။ ပေႃးပွင်ႇပႃႇလိ ႁွင်ႉဝႃႈ ဢဝိၸ်ႉၸႃႇ။ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈငူဝ်ႉ ၵွပ်ႈပိူဝ်ႈထမ်းမီးၵေႃႈ ပေႃးဢမ်ႇႁၼ်။ ထမ်းမီးၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇၼႆႉ မၼ်းမီးယူႇဢႃႉ။ ပေႃးႁဝ်းဢမ်ႇမႃးၼင်ႈၵေႃႈ ဢမ်ႇႁၼ်ၼေႃႈၼႆ။ ၵႃႈၼႆႉ ပေႃးႁဝ်းမႃးၼင်ႈ ႁဝ်းသမ်ႉဝႃႈ ဢမ်ႇႁၼ်သင်ၼႃႇ။ ဢၼ်ႁၼ်ၸဵပ်းၼၼ်ႉၼႃႇ ဢၼ်ၼၼ်ႉၼႃႇ ထမ်း။ ပေႃးႁၼ်ၸဵပ်းၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ပေႃးႁၼ်တုၵ်ႉၶၵေႃႈ ႁၼ်ထမ်းၼၼ်ႉၼႃႇ ႁၼ်တြႃးၼၼ်ႉၼႃႇ။ ပေႃးႁၼ်ၸဵပ်းၵေႃႈ ႁၼ်တုၵ်ႉၶ၊ ပေႃးႁၼ်တုၵ်ႉၶၵေႃႈ ႁၼ်တြႃးၼၼ်ႉၼႃႇ။ ပေႃးႁၼ်တြႃးၵေႃႈ ပွင်ႇဝႃႈ ႁၼ်ၽြႃးၼၼ်ႉၼႃႇ။ ပေႃးႁူႉၸဵပ်း ႁူႉတုၵ်ႉၶၵေႃႈ ႁူႉၸၵ်းတြႃးၼၼ်ႉၼႃႇ။ ပေႃးႁပ်ႉၸဵပ်း ႁပ်ႉတုၵ်ႉၶလႆႈၼႆၵေႃႈ ပွင်ႇဝႃႈ ႁပ်ႉဢဝ်တြႃးၼၼ်ႉၼႃႇ။ ပေႃးႁၼ်တြႃး ႁူႉတြႃး ႁပ်ႉတြႃးၵေႃႈ ပွင်ႇဝႃႈ ႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃး။ ယဝ်ႉၵေႃႈ ၶဝ်ႈၵႂႃႇထိုင် တီႈပဵၼ်ၽြႃး ယဝ်ႉၵေႃႈ လႆႈတြႃးၼၼ်ႉ။ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပေႃးၸဵပ်းတူၵ်း ဢတ်ႉတတူၵ်းၵႂႃႇ ယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် ဢၼ်ဢမ်ႇမီးၸဵပ်း တီႈပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပွင်ႇဝႃႈ ပေႃးႁၼ်ၸဵပ်း ႁၼ်တုၵ်ႉၶၵေႃႈ ပွင်ႇဝႃႈ ႁၼ်ၽြႃးၼၼ်ႉၼႃႇ။ ႁူႉၸဵပ်း ႁူႉတုၵ်ႉၶၵေႃႈ ႁူႉၸၵ်းၽြႃး၊ ႁပ်ႉၸဵပ်း ႁပ်ႉတုၵ်ႉၶၵေႃႈ ႁပ်ႉဢဝ်ၽြႃး။ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶလႆႈၼႆၵေႃႈ ၵိလေႇသႃႇတူၵ်းၵႂႃႇယဝ်ႉၼႆၵေႃႈ ႁွတ်ႈၸွတ်ႇထိုင်ၵႂႃႇတီႈ ထိုင်တီႈပဵၼ်ၵႂႃႇတြႃးၼႃႇ၊ ထိုင်တီႈထူပ်းၺႃးတြႃး။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၽုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၸင်ႇလႆႈယုမ်ႇယမ်ၽြႃး၊ ယုမ်ႇယမ်ၶေႃႈသင်ႇၵႂၢမ်းသွၼ်ၶွင်ၽြႃး၊ ယုမ်ႇယမ်ဢရိယသင်ႇၶႃႇ၊ ယဝ်ႉၵေႃႈ ယုမ်ႇယမ်ၼိူဝ်ဢရိယသင်ႇၶႃႇ ၼႂ်းၽြႃးတြႃးသင်ႇၶႃႇၼႆႉ ယဝ်ႉၵေႃႈ ဝႆႉၵႃႈၶၼ်ၼိူဝ်သြႃႇသုမႃး။ ပေႃးႁဝ်းႁဵတ်းၵႂႃႇတိၵ်းတိၵ်းၵေႃႈ မၼ်းတေပဵၼ်ၸိူင်ႉၼၼ်မႃး။ ၵွပ်ႈပိူဝ်ႈၼၼ်လႄႈ ၶွင်လီၼႆႉ မၼ်းမီးတီႈၸဵပ်းလူး။ ႁဝ်းလူဝ်ႇႁၼ်ၼၼ်ႉၼႃႇ၊ လူဝ်ႇႁူႉ လူဝ်ႇႁဵၼ်းႁူႉယူႇၸွမ်းမၼ်းၼၼ်ႉၼႃႇ။ ၸဵပ်းၼၼ်ႉ ၸဵပ်းၼႆႉ မၼ်းပဵၼ်တြႃးၼေႃႈ။ သမ်ႉဝႃႈဢမ်ႇႁၼ်သင် သမ်ႉႁၼ်ၸဵပ်း၊ ဢၼ်ႁၼ်ၸဵပ်းၼၼ်ႉၼႃႇ ပဵၼ်တြႃး။ တႄႇဝႃႈ ထမ်းမီးႁိုဝ်ႁၼ်ၼၼ်ႉၼႃႇ၊ ႁၼ်ၸဵပ်းၼၼ်ႉၼႃႇ၊ ထမ်းၸႂ်ႈႁိုဝ်ႁူႉ၊ ႁူႉဝႃႈၸဵပ်းၼၼ်ႉ ဢမ်ႇၸႂ်ႈၵဝ်ၼၼ်ႉၼႃႇ၊ ပဵၼ်ဢၼတ်ႉတၼၼ်ႉၼႃႇ။ ၼႆႉႁဝ်းတေလႆႈမီးၸိူင်ႉၼႆ ၸင်ႇတေပေႉဢဝိၸ်ႉၸႃႇလႆႈ၊ ၸင်ႇတေဢမ်ႇပၼ်ႇတွင်ႇလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဝႃႈထမ်းမီးႁိုဝ်ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁိုဝ်ႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွပ်ႇ ပဵၼ် လူႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွပ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။